ယႂ်ႇ တႆးၵေႃႉႁဝ်းသႂ်ႇတူၺ်း ပုၵ်ႈပဵင်းသွင် တႆးၵေႃႉႁဝ်း ပွင်လူင်ၼႆၼေႃႈ။ ၶႅၵ်ႇၼႆႉ ၸင်ႇဝႃႈ ထွမ်ႇၵေႃႈထွမ်ႇဢဝ် လွႆးလွႆး ႁဝ်းၸင်ႇၶိုၼ်းပႆ ပျႃးၸၵႃး ၶေႃႈဝႃႈၵႂၢမ်း ပျႃးလွပ်ႈထွမ်ႇ။ ယၢမ်းမိူဝ်ႈၵႂၢင်ႈတွင်း တေႃႈလဵဝ်ၼႆႉ ႁဝ်းၵေႃႈ ပေႃးလီမီးၵူႈၵႂၢမ်း ပျႃးၸၢမ်းယိၼ်းဝၢင်းတွင်း ၶိင်ႇၶႂၢင်လႄႈမၼ်းယႃႇ။ ၸင်ႇဝႃႈၼႆ တီႈႁဝ်းၵေႃႈ လႆႈႁူႉလႆႈပွင်ႇၸႅင်ႈယူႇ မိူၼ်ၼင်ႇဢေႃႈ ဝႃႈလႅင်းၵႃႈ ၵေႃႈဢဝ်သမ်ႉပၢၵ်ႇ ၶႆႈၶိုၼ်ႈပိၼ်ႇထေႃႇ လေႃးလွပ်ႈမႃး။ ယၢမ်းၶႃႈၶႃႈ မိူဝ်ႈၽွင်းတေႃႈလဵဝ်ၼႆႉ ပေႃးလႆႈမီးလွင်ႈၵႂၢမ်းၸႂ် ၸၢမ်းယိၼ်းမႃးၸၵ်းၵၢၼ် ဢဝ်မႃးၼႄၶႆႈတၢင်းလီၼႆၵေႃႈၼေႃႈ။ ၸင်ႇဝႃႈၼႆ တီႈၵူႈၵေႃႉ ၸိုင် ထၢမ်ၸီႇၵႂၢမ်းလီၵႂၢမ်းၵႂၢင်ႈၼႃႇ ယႃႇမၼ်ႈၵိၼ်ၵႂၢင်ႈၶၢဝ်းၶႃႈ သွင်ႁႃႈပီ လူၼ်ႉၼွင်ႉမႃး လီထူပ်းမူပ်ႉၸုင်ႇမိၼ် တေႃႇတႃႇၼႃႇၺႃး ၸႃႉၶႃႈ ၶႃႈၼႆႉၼိုင်ႈ ပေႃးလီမီးလွင်ႈၵႂၢမ်းဢွၼ်ၶၢၼ် တလွပ်ႈၼႆႉၼေႃႈ။ လီယဝ်ႉ ယၢမ်းမိူဝ်ႈၵႂၢင်ႈတွင်း တေႃႈလဵဝ်ၼႆႉ ဢၼ်ၵေႃႈႁဝ်းလၢတ်ႈမႃး တွၼ်ႈႁႃႈဝၼ်းၼႆႉၵေႃႈ ပူႇလႆႈၶႅမ်ႉၶႃႈ ယဵၼ်ဢေႇတႄႉၼႆႉ။ သင်ဝႃႈ မိူဝ်ႈၼင်ႈမိူဝ်ႈဢွၼ် တွၼ်ႈတႃႇၶဝ်ဢွၼ် မိူဝ်ႈယၢမ်းတေႃႈလဵဝ်ၼႆႉ ႁဝ်းၵေႃႈဢမ်ႇၸႃႉဢမ်ႇပူႇဢမ်ႇမႆႈ ႁူဝ်ဢွၼ်ၵေႃႈဢမ်ႇၶႆႈဢမ်ႇၶိုၼ်ႈ ယူႇၸိုင်ႈၶျၢမ်း သႃႇယႃႇပျေႃႇၵၢင်ဝၢင်းႁႅၼ်းၼႆႉ။ ၽေးၵေႃႈၵႂၢင်ႈဢတၢင်းၸၢၵ်ႈၶွင် တေႃႈလဵဝ်ၼႆႉ ႁဝ်းၵေႃႈပေႃးလႆႈလွၼ်ႉမူၼ်ႈယူႇသႃႇ လွင်ႈယေႃးၵႃႇၼၢဝ်လႄႈ ဝၼ်းၵေႃႈတိုၼ်းမိူဝ်ႈသီႇၼႆႉ သင်ၼေႃႈၼႆႉ။ သင်ဝႃႈၼႆ တီႈတွၼ်ႈၼၼ်ႉ ၵူႈၵဝ်ႇၶိုင်သေမီး သူမ်ႈမီးၵႂၢမ်းယႃႇမၼ်ႈၵိင်ႇ ၽွင်ႈလႆႈပၢင်ႇတၼ်မႃး ၸၵႃႇတၼ်ႇမၼ်ႈၽွင်ႈ မိူဝ်ႈယၢမ်းၼႆႉၼေႃႈ။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ တႄႉၵုင်ႇသမ်ႉၶၼ်ဝႃႈ သူၼႆႉသဝ်းသင်ပေႃးတီႈဢၼ်ၼိုင်ႈၼႆၵေႃႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းၵေႃႈၶိုၼ်းမွၵ်ႇငႄႈၸူး ႁဝ်းၵေႃႈၶိုၼ်းမွၵ်ႇငႄႈၸူး။ သင်ဝႃႈၼႆ တီႈတဵၼ်းထၼႃႇတထၼေႇ ပတေႇသ ၸိုင်ႈပွင် ပေႃးလပ်းတိူင်းထုင်ႉမိူင်း တၢင်းယႃႇၼႃႇ မီးၵျေႃႇလၢင်ႇ သတၢင်ႇၵီႇ။ ၵွႆးၵၢၼ်တွၼ်ႈၼႃႈ တီႈသဝ်းတီႈၼိူဝ် မီးဝဵင်းတီႈၸႂ် ၵွႆးၵၢၼ်ဢီႈ တွၼ်ႈတၢင်းဝၼ်းၼွၵ်ႈ လဵမ်ႈၼႃႈ ပၢင်ဝၢၼ်ႈ ၸမ်ထုင်ႉမိူင်း ႁူဝ်မိူင်းလွႆ ၸမ်ထုင်ႉမိူင်း ႁူဝ်မိူင်းလွႆၼႆႉၼေႃႈ။ သင်ဝႃႈၼႆ တီႈတိၼ်ထၼႃႇထၼေႇ တီႈဢိင်ထွင်ႇ တီႈၵွင်တုမ်ၸိူၼ်း တီႈႁိူၼ်းတၼႃႇသင် သဝ်းၶဝ်ပဵၼ်ထုင်ႉမိူင်း ဝၢၼ်ႈၵွင်ႈ ဝၢၼ်ႈၵုၼ် ၶႆႈၶူင် ပွင်ႇဢုၼ်ႇႁုၼ်ႇမီးမႂ်ႇၼေႃႈ။ ပၢၵ်ႇမႃး ပေႃးၸႂ်ၵေႃႈ ႁဝ်းၶႃႈမၢတ်ႈၶႃႈတွင်း မိူဝ်ႈၽွင်းဢတၢင်း တေႃႈလဵဝ်ၼႆႉ ႁဝ်းၵေႃႈမီးပႃႈတၢင်းႁွင်ႇၵွင်ႈ တၢင်းယၢၼ်ယၢင်း ႁဝ်းၵေႃႈမီးပႃႈတၢင်းႁွင်ႇၵွင်ႈ တၢင်းယၢၼ်ယၢင်း သင်ဝႃႈၶဝ်ပဵၼ်ဢၼ်ထၢၼ်ႇၼႆႉ ထၢၼ်ႇၼူတီႈယူႇ ပိူၼ်ႈပၢၵ်ႇဝႃႈ ဢဝ်ဝၼ်းလုၵ်ႉ ၶႂ်ႈပွၼ်ႈတီႈၵွင်ႈ တွင်ႇလွႆတႄႉ။ ယၢမ်းမိူဝ်ႈၽွင်းတွင်း တေႃႈလဵဝ်ၼႆႉ ဢၼ်တီႈႁိူၼ်းတီႈယေး တီႈလုၵ်ႈတီႈမေး သင်ဝၢင်းမိူဝ်း ၽွင်းတေႃႈလဵဝ်ၼႆႉ ႁဝ်းၵေႃႈႁၼ်တူၺ်း သၶႅင်ႇမႅင်ႇလႃႇၵျေႃႇ မေႃၸဝ်ႈၵႂၢမ်းလီ သင်လဝ်ႈမိူင်း တႂ်ႈမိူင်းၼႆႉယူႇၼေႃႈ။ သင်ဝႃႈၼႆ တီႈမိူၼ်ၼင်ႇ တွၼ်ႈတႃႇၵႆၵေႃႈ တေႃႇတွၼ်ႈႁႃတီႈယၢမ်း ၶႃႈၵိင်ႇၶိင်ႇလႄႈၵေႃႈ သင်လႃႇဢၽႆးလႄႈတွင်း ပေႃးမီးလွင်ႈပွႆး လွင်ႈလမ်း လွင်ႈၵႂၢမ်းၵေႃႈ ယင်းၸၢမ်းၶၢၼ်လၢတ်ႈႁဵတ်းၼၼ်ၼေႃႈ။ မၢင်ဢပွၵ်ႈပႆလႆႈယၢၼ်လႆႈၵႂၢင်ႈ တီႈႁေႃတီႈႁိူၼ်းတီႈ လုၵ်ႈမေးပေႃးသဝ်းယူႇတၢင်းဢပႃႇလင်ႇ။ သင်ဝႃႈၼႆ တီႈၶဝ်ၵေႃႈ ၶိုင်ၶၢမ်ႇၵျၢမ်ႇယၢၼ်လွင်ႈၵၢၼ်ၼႃႈႁိူၼ်းၼႆႉ ၵေႃႈဢမ်ႇလႆႈယူႇယၵ်ႉၼူၼ်ႉ ဢမ်ႇလႆႈယူႇယၵ်ႉတွင်ႉ ၸၢမ်ႇဢဝ်ႁႂ်ႈၸိူၼ်းပိူၼ်ႈ။ ႁိူၼ်းတီႈႁဝ်းသင်သဝ်းယူႇၶေႃႈယႃႈ ပေႃးသင်ယႃႈမႅၼ်ႈယၢမ်းမိူဝ်ႈႁဝ်း ၵၢၼ်ဢီႈၵေႃႈ ၵိုတ်းလုၵ်ႈမေးဝၼ်းသဝ်း ပႂ်ႉတၢင်းလွင်ႈတၢင်းလင်ၼႆၼေႃႈ။ သင်ဝႃႈၵမ်းၼႆႉ ႁဝ်းၵေႃႈတဵၼ်းထၢမ်သူလွႆးလွႆး ၶိုၼ်းၽွႆႈတဵၼ်းမႃး ၶိုၼ်းၼၼ်ႉၵႂၢမ်းပျႃးလႃႈ ၸူးႁဝ်းၵေႃႈ ပေႃးၸႅင်ႈလႅင်းပွင်ႇၵႂၢမ်း မိူဝ်ႈယၢမ်းၼၼ်ႉလူး။ ဢၼ်တွၼ်ႈတၢင်းတွၼ်ႈၼႃႈတီႈ ဢၼ်တွၼ်ႈတႆးၵေႃႈ ႁဝ်းၵေႃႈ ပေႃးလႆႈႁူႉလႆႈၸွမ်း ၸွမ်းလွင်ႈႁဝ်းမၵ်းၼႄပျႃး။ သင်ဝႃႈမိူဝ်ႈလဵဝ်ၼႆႉ ႁဝ်းၵေႃႈ ဢမ်ႇႁူႉဢမ်ႇပွင်ႇ တႄႉၼႃႇၼေႃႈ ၸင်ႇလႆႈၶိုၼ်းပိၼ်ႇထၢမ်တွင်းတူၺ်းၵေႃႈ ဢူဝ်း ၼႆႉၶိုၼ်းမွၵ်ႇၶၢၼ်တလွပ်ႈမႃး။ တၢင်းတီႈႁေႃတီႈႁိူၼ်းတီႈယေး လုၵ်ႈမေးပႂ်ႉႁွမ်ပႂ်ႉမွင်း ၵူႈၽွင်ႈၶႅၵ်ႇၶိင်ႇၶႃႈ ယၢမ်းမိူဝ်ႈႁဝ်းၽႆးၵႂႃႇသင်လဝ်ႈမိူင်း ပိူၼ်ႈၼႆႉၸွင်ႇလီၵေႃႈ တွင်းတႃႇတၢင်းလင်လႃႈၵူၺ်းၼေႃႈ။ သင်ဝႃႈၼႆ တီႈၵူႈၶဵၼ်တေႃႇၶိုၼ်း တီႈၼႆႈမွၵ်ႇ ၶိုၼ်းဢွၵ်ႇၶေႃႈၵႂၢမ်း ပျႃးၸၢမ်းယဵၼ်ပၢင်မႅင် ပၼ်ႁဝ်းၵေႃႈ ပေႃးလီတွင်းလွင်ႈတၢင်း ဢၽႆႇသူလွႆး ၵူႈၸႂ်သင်ၼႆႉ တူၼ်ႈပွၼ်ႈတွၼ်ႈၶၢဝ်းၵႆၼေႃႈ။ သိူဝ်ၶိုၼ်းလၢတ်ႈမႃး ပျႃးၸူးႁဝ်း ၵေႃႈပေႃးလႆႈႁူႉလႆႈတွင်း မိူဝ်ႈၽွင်းၶိင်ႇတႃႁွပ်ႇထွပ်ႇၺႃးၼေႃႈ မိူဝ်ႈၽွင်းၶိင်ႇတႃႁွပ်ႇထွပ်ႇၺႃး။ သင်ဝႃႈၼႆ တီႈမိူဝ်ႈၼၼ်ႉ မိူဝ်ႈဝၼ်းတွၼ်ႈတႃႇ ၶၢဝ်းဝၼ်းမိူဝ်ႈယၢမ်းၼႆႉ ႁဝ်းၵေႃႈ တေပိုတ်ႇထွမ်ႇၶေႃႈဝႃႈ သၢႆၼမ်ႉၵႂၢမ်းပျႃး ႁႃတႄႉသဝ်းလိုဝ်းၵွၼ်ႇ ၶိုၼ်းပေႃးပွင်ၵွၼ်ႇ။ ၶႂ်ႈၵိၼ်လႄႈတၵ်း ၶႂ်ႈလၵ်ႉလႄႈတူင်ႉ ၶႂ်ႈယႂ်ႇယူႇမိူင်းလဵၵ်ႉ ၶႂ်ႈလဵၵ်ႉယူႇမိူင်းယႂ်ႇ ၶႂ်ႈၵိၼ်ၸင်ႇတၵ်း ၶႂ်ႈႁၵ်ႉၸင်ႇလၢတ်ႈ ၶႂ်ႈမီးၵေႃႈမႆႈ ၶႂ်ႈလႆႈၵေႃႈမဝ်း ၶႂ်ႈလႆႈၵေႃႈၼႅတ်ႈ ၶႂ်ႈပႅတ်ႈၵေႃႈႁိပ်ႈႁိပ်ႈမၢင်ႇမၢင်ႇ ၶႂ်ႈမႅတ်ႈႁႂ်ႈၶၢႆလုမ်း ၶႂ်ႈသုမ်းႁႂ်ႈၶၢႆယွႆႈ ၶႂ်ႈမႅတ်ႈၵႃႉတီႈၵႂ်ႈ ၶႂ်ႈသုမ်းၵႃႉတီႈၵႆ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း။ ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၶႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ ၶွင်ၵတ်ႉၶွင်ၶႅၼ်ႇ ၵိုၵ်းငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေး ဢယေးယႂ်ႇ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၼႆလႄႈ ဢမ်ႇဝႃႈတူၵ်းယူႇဝၢၼ်ႈမိူင်းလႂ် ၸွမ်ၽႃႇသႃႇလႂ်သေတႃႉၼႆၵေႃႈ ၼင်ႇႁိုဝ်တေမေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွၵ်ႇလူင်ဢွၼ်ႇၶီႈၼိူဝ်ၽူၺ် မူၺ်ၼၢႆးတူၵ်းယမ်သႂ်ႇ ၼူၵ်ႉဢွၼ်ႇၶဝ်ႁွင်ႉမေႃပၼ်ႇ တီႈၼႂ်းႁူၺ်ႈၼႂ်းၶိူဝ်း ၶိင်ႇမွၵ်ႇၵွၼ်ႇလႅင်ၶွင်မႃး ထိုင်ၶၢဝ်းၵတ်းယၢမ်းလဵဝ် ၸႂ်သိူဝ်းမူၼ်ႈၸွမ်းဢဝ် ႁိမ်းၽၢင်ၶီႈၼမ်ႉမၢဝ်း ၵႂႃႇယူႇတီႈမိူင်းလႂ်ၵေႃႈ ၶႂ်ႈၶိုၼ်းမႃးႁွတ်ႈထိုင် မိူင်းဢွၼ်ႇထုင်ႉမၢဝ်းႁဝ်း ဢမ်ႇလိုမ်းလႆႈၼႂ်းၸႂ် ၶၢတ်ႇၵႂႃႇလၢႆပီလၢႆဝၼ်း ၵေႃႈဢမ်ႇလိုမ်းလႆႈမိူင်းႁဝ်း ထိုင် ဢမ်ႇလိုမ်းလႆႈမိူင်းႁဝ်း။ ထိုင်ၶၢဝ်းၵတ်းမိူဝ်ႈယၢမ်းၼႆႉ ၼၢႆးယွတ်ႈယမ်မူၺ်ႉတူဝ် ၶိင်ႇမွၵ်ႇမူၺ်ႉၼၢႆးယွတ်ႈတူၵ်း မိူဝ်ႈၸၢႆးမီးႁိမ်းသူး ၸူးဢွၼ်ႇပီႈလႆႈတူၺ်းၵၼ် ၸုင်ယိပ်းမိုဝ်းမိူဝ်းလႄႈ ၵႂႃႇလႄႇတီႈတၢင်းႁူဝ်မိူင်း လႆႈသူးတွင်းႁူမ်ႈၵၼ် တီႈၵွင်းမူးႁူဝ်ဝဵင်းၼၼ်ႉ ၸၢႆးဢမ်ႇလိုမ်းသူၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢူႈဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဢုပ်ႇဢူဝ်းတွင်ႈထၢမ်တိုင်ပၢင် ပွင်ႇၸႅင်ႈလႅင်းပၼ်လႆႈ မိူဝ်ႈၶႃႈႁဝ်းၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ဢုပ်ႇၸွမ်းၵူႈၵေႃႉၵေႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပိူဝ်ႈဝႃႈ ပီတေမႃး ဝၢႆးသေ ပီသႃႇသၼႃႇ 2567 ဝႃႇ ပီဢင်းၵိတ်ႉ 2024 ၼႆႉ ပေႃးသုတ်းသဵင်ႈၵႂႃႇယဝ်ႉၵေႃႈ တေငဝ်ႈၶဝ်ႈၼႂ်းလိူၼ်ႁူဝ်ႈတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ႁဝ်းၶႃႈၵေႃႈ တေလႅၵ်ႈလၢႆႈ မွင်တီႈမွင်တၢင်းၵေႃႈ တေလႅၵ်ႈလၢႆႈလႅင်း မွင်တီႈမွင်တၢင်း ၸိူဝ်းၸႃႉပိူၼ်ႈဢမ်ႇလႆႈ မီးႁူင်းပွႆႇသဵင် ပိူၼ်ႈဢမ်ႇဢၢၼ်းတီႈတေႁဵတ်းႁူင်းပွႆႇသဵင်ယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေလိုဝ်ႈၵိုတ်းၵႂႃႇ ပိူၼ်ႈတေပိၵ်ႉဢိုတ်းၵႂႃႇၼႆၵေႃႈ ပီႈၼွင်ႉႁဝ်းၶႃႈ ထွမ်ႇယိၼ်းၵၼ်ယူႇတၢင်းလႂ် ယၢမ်းထွမ်ႇတၢင်းၼႆႉဢေႃႈ ထွမ်ႇၶိင်ႇၼၼ်ႉၶႃႈ ယၢမ်းၼႆႉၶႃႈ သဵင်ပေႃႈၸေးလေး ႁၢႆလၢႆၵႂႃႇပႅတ်ႈဢေႃႈ။ ၵူႈပွင်ႇလႅင်း တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ လႆႈၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈၵေႃႈ တေၶိုင်ပွင်ပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈထွမ်ႇယိၼ်း လႆႈလူတူၺ်း ၸွမ်းတိတ်းတၢမ်းသေလႄႈ လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်ပႃး ဢမ်ႇဝႃႈတၢင်းလႅင်း ၾဵတ်ႉပုၵ်ႉ တႆးထႆး 198 တၢင်းလႅင်း ၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၵေႃႈယဝ်ႉ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ လႅင်းလႂ် ၸိူဝ်းၸႃႉပိူၼ်ႈတေၶိုင်ပွင်ၵႂႃႇ ႁဝ်းၶႃႈၵေႃႈ တေယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃးမိူဝ်ႈၼႆႉ လႆႈယိၼ်းသဵင်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးသၢင်ႇသေႃးလႄႈ ၸၢႆးသၢင်ႇသု ပီႈၼွင်ႉႁဝ်းၶႃႈၼေႃႈ။ လႆႈလွမ်ဢူၼ်ႈထူၼ်းၸႂ်ပၼ်ၶႃႈ။ ယဝ်ႉၵေႃႈ လႆႈယိၼ်းသဵင်ၵွင်သဵင်မွင်း တႆးႁဝ်းၶႃႈ ၸွမ်းၵၼ်ပၢႆးမွၼ်း ၽိင်ႈထုင်းလွင်ႈႁႆႈလွင်ႈတိုင်ႈ ၶွင်ပီႈၼွင်ႉတႆးႁဝ်းၶႃႈလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၼၢႆးယွတ်ႈယမ်မူၺ်တူၵ်း ပီႈၼွင်ႉႁဝ်းၶႃႈၼေႃႈ။ မွၵ်ႇၵီႈၵေႃႈမူၺ်တူၵ်း မူၺ်တူၵ်းၵေႃႈမွၵ်ႇတေၵီႈ မွင်ၵေႃႉၵေႃႈ လႆႈယွၼ်းၵႂၢမ်းမႃး ၽၢၵ်ႇတွၼ်ႈၵႂႃႇပၼ်။ ဢၼ်ၼႆႉၵေႃႈပဵၼ်မၢဝ်ႇ တၢင်းမိူင်းၽၢင်ၶႃႈ လႆႈယွၼ်းၵႂၢမ်းပုၵ်ႉၼႆႉမႃး လၢႆဝၼ်းယဝ်ႉ တိုၵ်ႉလႆႈပိုတ်ႇၽုၺ်ႇပၼ် ၼႂ်းဝၼ်းမိူဝ်ႈၼႆႉ တွၼ်ႈၵႂႃႇပၼ် ၼွင်ႉယိင်းသၢဝ်ဢွၼ်ႇၵေႃႉၼိုင်ႈ တီႈယူႇတၢင်း ၼႂ်းမိူင်းမႄႈႁွင်ႈသွၼ်ၶႃႈ။ ပိူၼ်ႈလႆႈႁူပ်ႉထူပ်းၺႃးၵၼ် မိူဝ်ႈလႆႈၵႂႃႇလႄႇထိုင် မိူင်းမႄႈႁွင်ႈသွၼ် လႆႈၵႂႃႇယွၼ်းသူးတွင်းတိူင်း ႁူမ်ႈလူၺ်ႈၵၼ်တီႈ ၼိူဝ်ၸေႇတီႇၵွင်းမူး တီႈၼႂ်းဝဵင်းမိူင်းမႄႈႁွင်ႈသွၼ်မႃး ၸွမ်းၵၼ်ၼႆလႄႈ ၸႃႉၸိူဝ်းၵႂၢမ်း ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီတႃႇ ပီႈၼွင်ႉတႆး ၶဝ်ၶၢဝ်းၵတ်းမႃးၼင်ႇၼႆၵေႃႈ မွင်တီႈမွင်တၢင်းၵေႃႈ တေမၼ်ႈၵႅၼ်ႇၵၼ် တေၵူပ်ႉၵူႈၵၼ် ၸႃႉၸိူဝ်းၼႆႉ။ ပေႃးၼင်ႇၼၼ်ၵေႃႈ မိူဝ်ႈလဵဝ်ပဵၼ်လိူၼ်ၸဵင် ပဵၼ်လိူၼ်ၵိၵ်ႉယူႇ ဢမ်ႇလႄႇၵၼ် မၼ်ႈၵႅၼ်ႇၵၼ်ဝႆႉ တီႈၼႃႈႁိူၼ်း တႅပ်းတတ်းၸႂ် တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶႃႈ ၵမ်ႈၼမ်ၼမ်။ ၵူၺ်းၼႃႇ ၸိူဝ်ႉၸႃႉ မီးတၢင်းၵျၢင်ႉလီၵမ်လီၵေႃႈ လႃႇလီႁဵတ်းၵႂႃႇၵေႃႈမီးၶႃႈ။ ၵမ်းလိုၼ်းသုတ်းမႃး ၽၢႆႇၵူၼ်းၸၢႆးၵေႃႈ လႆႈၸႂ်လဵၵ်ႉၶေႃးၶူမ်ၼႄႇ လႆႈလူႉသုမ်း လွင်ႈပိတ်ႉၸေးငိုၼ်းၶမ်းၼႄႇ ပၢၼ်ပဵၼ်ၵူၼ်း လႆႈပဵၼ်ႁၢင်ႈပဵၼ်မၢႆၼႄႇ ၼၢင်းယိင်းလႆႈသုမ်းၵႃႈပၢၼ်သၢဝ်ပၢႆ ပၼ်ပိူၼ်ႈလၢႆလၢႆၼႄႇ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸႃႉဝႃႇသၼႃႇ ထိုင်ၵုသူဝ်ႇထိုင်တႄႉ ၵမ်ႈၼမ်ၼမ် ၶိူဝ်းတႆးႁဝ်း ပိူၼ်ႈတေလႄႉၵၼ် မၼ်ႈၵႅၼ်ႇၵၼ်ဝႃႈ တေၼႃႈႁိူၼ်းတႃယေးဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၵေႃႈ လိူၼ် 4 ၼေႃႈ လိူၼ်ၵူပ်ႉၶႃႈ။ လိူၼ် 4 မႂ်ႇ 4 လွင်ႈၼႄႇ လိူၼ် 6 မႂ်ႇ 6 လွင်ႈၼႄႇ ယဝ်ႉၵေႃႈ လိူၼ် 12 မႂ်ႇ 12 လွင်ႈၼႄႇ ပိူၼ်ႈလႄႉၵၼ်ယူႇ ၼႂ်းပီတင်းပီ လိူၼ်မီး 12 ႁူၺ်ႇၼႄႇ ပိူၼ်ႈလႄႉၵၼ်ယူႇ 3 လိူၼ် ၵႃႈၼၼ်ႉၵူၺ်း။ ၶိူဝ်းတႆးႁဝ်းၶႃႈ ၵမ်ႈၼမ်ၼမ်ဢေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉလႃႇလီႁဵတ်းၵႂႃႇၼၼ်ႉၵေႃႈ မၼ်းၵေႃႈပဵၼ်ၵူၼ်းၵမ်ႈၵေႇ ၵမ်ႈဢေႇဢေႇၵူၺ်း ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈလႆႈဝႃႈ ပၢၵ်ႇတင်းပၢၵ်ႇ တေလႆႈၽဵင်ႇပဵင်းၵၼ်တင်းသဵင်ႈ ဢမ်ႇမီးၶႃႈ ၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵၢမ်ႇၸႃႇတႃႇ ၵုသူဝ်ႇ ဢၵုသူဝ်ႇၶွင်ၵူၼ်း ဢဝ်မႃးတူႉတႅၵ်ႇတႅင်ႇၼိူင်းၵၼ် ဢမ်ႇလႆႈလႃးလႃး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၵမ်ႈၼမ်ၼမ်တႄႉ ပိူၼ်ႈလႄႉၵၼ် မိူဝ်ႈလဵဝ်ၵေႃႈ ပိူၼ်ႈတူၺ်းဢၵျၢင်ႉၵၼ်သေတႃႉ ပုၼ်ႉၼေႃႈ ပေႃးလိူၼ် 4 ပုၼ်ႉ ပိူၼ်ႈၸင်ႇၵွႆႈ မၼ်ႈၵႅၼ်ႇၵၼ်ၵေႃႈယဝ်ႉ။ ဢူဝ်ႈ တႅပ်းတတ်းၸႂ်ၵၼ်လႄႈ တေတႅပ်းတတ်းၸႂ်ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပိူၼ်ႈၵေႃႈတေပႂ်ႉထႃႈႁဵတ်းၵၼ် ၼႂ်းလိူၼ် 4 လိူၼ်ၵမ် လိူၼ်ႁူၺ်ႇတီႈ 2 လူး ပေႃးၸေးလေး ပိူၼ်ႈလႄႉၵၼ်ၶႃႈ။ လိူၼ်ၵမ် ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈၵမ် တဵင်ႈငဝ်းၶၢဝ်းပီမႂ်ႇတႆးမႃး လိူၼ်ႁူၺ်ႇတီႈ 1 လႆႈမူၼ်ႈလႆႈပျေႃႇ လႆႈသႃႇယႃႇသိူဝ်းၸႂ်ၵၼ်ယဝ်ႉ ႁူမ်ၸူမ်းႁပ်ႉတွၼ်ႈပီမႂ်ႇၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ပေႃးလိူၼ်ႁူၺ်ႇတီႈ 2 ၶိူဝ်းတႆးႁဝ်းထိုင်ႁွင်ႉဝႃႈလိူၼ်ၵမ် ၵေႃႈပွင်ႇဝႃႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် တေဝိၼ်ႇဝၢႆႇ တေၵျၢင်ႉလီၵမ်လီၵေႃႈယဝ်ႉ ၸိူဝ်ႉၸႃႉၵျၢင်ႉလီၵမ်လီယူႇယဝ်ႉ ယူႇၼႂ်းလူၵ်ႈလေႃးၵုတ်ႉတရ ယူႇၼိူဝ်ၵၢၼ်ႇၼိူဝ်ၵျွင်း ပဵၼ်သြႃႇသမႃး မီးတပႄးတပၢၼ်း ၶုပ်ႉၵမ်ဝၢၼ်းဝႆႈ ၼပ်ႉယမ်ၵူဝ်းၵႂႆႇယူႇတႃႇသေႇ ပိူၼ်ႈတေလႆႈသၢင်ႈပႃႇရမီႇထပ်ႈထႅင်ႈ ပႃႇရမီႇၵုသူဝ်ႇၽွၼ်းလီ တူဝ်ၽႂ်ၸႂ်မၼ်း။ ၼႂ်းလိူၼ်ၵမ် ပိူၼ်ႈလႄႉၵၼ်တႄႇၼႃႈႁိူၼ်း ဢမ်ႇလႄႉၵၼ်တႄႇၸႃႉႁဵတ်းပွႆးပၢင်ၶႅၵ်ႇၵူပ်ႉၵူႈ ဢမ်ႇလႄႉၵၼ်တႄႇၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ။ လိူၼ်ၵမ်ပိူၼ်ႈလႄႉၶႃႈ ပိူၼ်ႈလႄႉၵၼ်သၢင်ႈပႃႇရမီႇ ၵျၢင်ႉလီၵမ်လီၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ပွၵ်ႈတေႃႇႁူး ဝၼ်းပုတ်ႉတီႈ 11 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင်ပွင်ႇဝႃႈ လိူၼ်ႁူၺ်ႇတီႈ 1 ဢေႃႈ။ တေၵႂႃႇမႂ်ႇ ၶိုၼ်ႈ 15 ၶမ်ႈမူၼ်း ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်လႅတ်ႇ ဝၼ်းတီႈ 15 ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်လိူၼ် လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ တေၵႂႃႇႁူပ်ႉထူပ်းၺႃးၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇၸိူဝ်ႉၸႃႉႁဝ်းၶႃႈ မီးတၢင်းသတ်ႉထႃႇ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် လႄႉလႂ်ပၢတ်ႈလႂ် လႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂႆႇတႆႈ ႁူပ်ႉထူပ်းထိုင်ၺႃး လိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၽူႈယႂ်ႇၵူၼ်းလူင် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေၶိုၼ်ႈယႂ်ႇမၢၵ်ႈမီး ႁဵတ်းတေႃႇၵေႃႇမၢၼ် တေလႆႈမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်းၶႃႈလႄႈ။ ဢမ်ႇၼၼ် ၸိူဝ်ႉၸႃႉႁဝ်းၶႃႈ ပဵၼ်လုၵ်ႈလၢင်းလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈ ၶဝ်ယူႇယၢၼ်ၵႆ ပေႃႈမႄႈယူႇယၢၼ်ၵႆ ပေႃႈမႄႈယူႇဢမ်ႇလီၵိၼ်ဝၢၼ် ၸႃႉၸိူဝ်းၼႆႉ ႁဝ်းတေတႆႈပၼ် ၼႂ်းလိူၼ်မူၼ်း ၼႂ်းဝၼ်းတၼင်းၼူၺ်ႇ လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 15 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယႃႇပေလႆႈၵၢတ်ႈလႆႈၵျႃႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈလႆႈၵူဝ်းၵႂႆႇတႆႈ တၢင်းမိူင်းတႆးလႄႈ မိူင်းထႆးၶႃႈဢေႃႈ။ ယဝ်ႉၵေႃႈ ပေႃးပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ႁဵတ်းပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ႁဵတ်းၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉၶႃႈ။ ၵူၺ်းၼႃႇဝႃႈ ပွၵ်ႈတေႃႇႁူး ဝၼ်းမိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်ဢေႃႈ။ ဢမ်ႇလီတေၸႃႉမၼ်ႈၵႅၼ်ႇလႄႈ တေၼႃႈႁိူၼ်းတႃယေး ၼႂ်းဝၼ်းမိူဝ်ႈၼႆႉၶႃႈ။ ၽႂ်လႂ်လႃႇလီႁဵတ်းၵႃႈ ၵိုင်ႉၵၢင်ႉႁဵတ်းၺႃး ၼႂ်းဝၼ်းမိူဝ်ႈၼႆႉ ၵမ်းလိုၼ်းသုတ်းမႃး ပေႃႈမႄႈ ပေႃးဢမ်ႇၽၢႆႇၵူၼ်းၸၢႆးၵေႃႈ ၽၢႆႇၼၢင်းယိင်း တေလႆႈတူၵ်းတၢင်းလီဢၢႆပိူၼ်ႈ။ မွင်ၵေႃႉ ဢဝ်လုၵ်ႈၶူၺ်လုၵ်ႈပႂ်ႉမႃးယူႇႁိူၼ်းယဝ်ႉ။ ဢမ်ႇၼပ်ႉယမ်တေႃႇၵၼ် ဢမ်ႇမႃးတၢၼ်ႇၵေႃႉၼႆႉပဵၼ်ၽူဝ် ဢမ်ႇမႃးတၢၼ်ႇၵေႃႉၼႆႉပဵၼ်မေး။ ၶႂ်ႈလႆႈၽူဝ်ၵေႃႉလႂ်ၵေႃႈ ႁႆႈၵႂႃႇတိၵ်းတိၵ်း၊ ၶႂ်ႈလႆႈမေးၵေႃႉလႂ် ၼၢင်းယိင်းၵေႃႉလႂ်ၵေႃႈ ႁႆႈၵႂႃႇၵူႈတီႈၵူႈတၢင်း၊ မွင်ပွၵ်ႈမွင်ၵေႃႉၵေႃႈ ၵႂႃႇၸိူဝ်ႉပိူၼ်ႈ ႁူဝ်ဝၢၼ်ႈတေႃႇပေႃးထိုင်ႁၢင်ဝၢၼ်ႈ ႁဵတ်းႁႂ်ႈပေႃႈမႄႈလႆႈတူၵ်းတၢင်းလီဢၢႆတေႃႇပိူၼ်ႈ။ ၼၼ်ႉၼေႃႈ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၼႂ်းဝၼ်းမူၺ်ႉ လွင်ႈမၢဝ်ႇသၢဝ် ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ ၶၢဝ်ႇငၢဝ်း ၼႂ်းမိူင်းၶူင်းၵၢင် တီႈမၼ်းဢွၵ်ႇမႃး ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယိင်းလႄႈၸၢႆး ၸၢႆးလႄႈယိင်း ဢမ်ႇတိူင်ႇပၢင်ႇဢုပ်ႇဢူဝ်းၵၼ် တႅတ်ႈတေႃး ၵိုင်ႉၵၢင်ႉ ဢထၢင်ႇယႂ်ႇတေႃႇၵၼ်၊ ၼၢင်းယိင်းၵေႃႈ ဢထၢင်ႇယႂ်ႇၵူၼ်းၸၢႆး၊ ၵူၼ်းၸၢႆးၵေႃႈ ဢထၢင်ႇယႂ်ႇတေႃႇၼၢင်းယိင်း။ ၵမ်းလိုၼ်းသုတ်းမႃး ႁဵတ်းႁႂ်ႈပေႃႈမႄႈတင်းသွင်ၽၢႆႇ မီးတၢင်းတုၵ်ႉၶတူဝ် တုၵ်ႉၶၸႂ် မႆႈတၢင်းၼွၵ်ႈမဝ်ႇၵႃး မႆႈပႃးတၢင်းၼႂ်း မၢၵ်ႇႁူဝ်ၸႂ်ထႅင်ႈ ႁဵတ်းပွႆးယႂ်ႇပွႆးလူင် လွမ်လူလွမ်လုမ်းလႃး တူၺ်းၵႂႃႇတူၺ်းမႃး ငိုၼ်းတႃႇတေတေမႃးလဵင်ႉပိူၼ်ႈ သိုဝ်ႉဢုတ်ႉၸႃႇပိတ်ႉၸေး တႃႇတေတေမႃးလဵင်ႉပိူၼ်ႈ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၽၢႆႇၵူၼ်းၸၢႆးၵေႃႈဢမ်ႇမီး ၽၢႆႇၼၢင်းယိင်းၵေႃႈဢမ်ႇမီး ပေႃးလႆႈၵူႈလႆႈႁိမ်ၵႂႃႇ ပၢင်ပွႆးဝၢႆးၵႂႃႇ ၵမ်းလိုၼ်းသုတ်း လႆႈႁဵတ်းႁႂ်ႈပေႃႈမႄႈတင်းသွင်ၽၢႆႇ ပေႃးလီဢၢႆပိူၼ်ႈ ၼႂ်းဝၢၼ်ႈၼႂ်းမိူင်းၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵွပ်ႈပွင်ႇဝႃႈ ၽႂ်လႃႈလီႁဵတ်းၵႂႃႇ မႃႇသႃႇပူၼ်ႉ ၼႂ်းဝၼ်းမိူဝ်ႈၼႆႉ ႁဵတ်းႁႂ်ႈၽီၵေႃႉတီႈလႆႈလူႉႁၢႆတၢႆၵႂႃႇ ဝိၺိၺ်ႇၼၼ်ႉ ၽီလႆႈဢဝ်ၵႂႃႇၵိၼ်ၶႃႈ။ ႁဝ်းလူႇၵပ်းဢပၼ်ၼီႈႁင်ၵေႃႈ ဢမ်ႇလႆႈႁပ်ႉႁေပွၵ်ႈ။ မၼ်းပဵၼ်ၽူဝ်ႁဝ်း မိူဝ်ႈပဵၼ်ၵူၼ်း မၼ်းႁၵ်ႉႁဝ်းထူၼ်ႈ၊ မၼ်းပဵၼ်မေးႁဝ်း မိူဝ်ႈႁဝ်းပဵၼ်ၵူၼ်း မၼ်းႁၵ်ႉႁဝ်းထူၼ်ႈ။ ႁဵတ်းၸိူင်ႉၼင်ႇႁိုဝ် လူႉႁၢႆတၢႆပႅတ်ႈ ပေႃးဢမ်ႇမႃးၶဝ်ႈၽၼ် ပေႃးဢမ်ႇၽၼ်ႁၼ်ႁေပွၵ်ႈ ၽီဢဝ်ၵႂႃႇၵိၼ်ယဝ်ႉလူး။ ဝၼ်းၽီၵိၼ်ၽီ ပေႃးၸိူင်ႉၼင်ႇၼၼ်ၵေႃႈ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းမိူဝ်ႈၼႆႉ ဢမ်ႇပႆႇလီၶႃႈ ၸႃႉၸိူဝ်းၼႆႉ လီငိူင်ႉဝႄႈ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ သိုဝ်ႉသတ်းလဵင်ႉ ၼႂ်းဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ တႃႇႁွင်ႉၶႂၼ် ၶႂၼ်ၵေႃႈမႃးယူႇမိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တေၸႃႉၽုၵ်ႇသွမ်ႈ တေၸႃႉပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇတႃႇသေႇ တေပဵၼ်ပုၼ်ႈၽွၼ်းလီ တေႃႇတၢင်းၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၶွင်ႁဝ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသတေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႈၵိၼ်မိူင်း ဝၼ်းမိူဝ်ႈၼႆႉ လွင်ႈၼႆႉလႆႈလီၶႃႈ။ ၵွပ်ႈပိူဝ်ႈပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိုဝ်ႉၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သြႃႇသမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းၶႃႈလႆႈဝိၼ်ႇဝၢႆႇ ၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူဝ်းၵႆႇတႆႈ ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ မွင်ၵေႃႉၵေႃႈလႆႈၽူဝ်တီႈလီ လႆႈမေးတီႈလီ ၼႂ်းပၢၼ်ၵူၼ်းပၢႆဢမ်ႇပေႃး မွင်ၵေႃႉၵေႃႈလႆႈလုၵ်ႈလၢင်းတီႈလီလီသေလႄႈ ပၢၼ်ပဵၼ်ၵူၼ်း တၢင်းၶီတၢင်းယၢပ်ႇ တၢင်းၽိုတ်ႇတၢင်းတုၵ်ႉၶ ယၢပ်ႇၵိၼ်ၼၼ်ႉ မၼ်းဢေႇသေ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉႁဝ်းၶႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼႂ်းပၢၼ်ၵူၼ်းႁဝ်းၶႃႈ မၼ်းတေၸဵဝ်းၸေးၸုင်ၵႂႃႇၼႃႈ ပဵၼ်သၢႆမႁႃႇမႅတ်ႉတႃႇ မျႃႉထွၵ်ႈမျွၵ်ႈပၼ်ယဝ်ႉ ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢမ်း သၢင်ႈၵုသူဝ်ႇပႃႇရမီႇၽွၼ်းလီ ၸဵမ်မၼ်းတႃႇၼ သီႇလ ၽႃႇဝၼႃႇ ၼႂ်းၵမ်ႇၽႃႇလေႃးၵ ပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် လႆႈႁူပ်ႉထူပ်းထိုၵ်ႇၺႃး ၵျူဝ်းၸႃး ၵေႃႉလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၵေႃႉလႂ်ၶႆႈၵေႃႉၼၼ်ႉၵေႃႈတေၶိုတ်း ၵေႃႉလႂ်မေႃပိုတ်းမေႃယိုဝ်း ၵေႃႉၼၼ်ႉၵေႃႈတၵ်းတေလႆႈၸဵဝ်းၵႂႃႇထိုင် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၼႂ်းၸိုဝ်ႈသိုၵ်းပိုၼ်းၵေႃႈလၢတ်ႈယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇပေႃးႁဝ်းၶႃႈပိုတ်း သတ်းဝႃႈယိုဝ်း မၢၵ်ႇမႆႉဝႃႈ ၸႃႉၸိူဝ်းၼႆႉ မွင်ပွၵ်ႈမၼ်းၵေႃႈတိူဝ်ႉမၼ်းၵေႃႈၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇဝႃႈ ပေႃးႁဝ်းၶႃႈဢဝ်ၵၢင်ႇၼႆႉ ပိုတ်းၶိုၼ်ႈၼိူဝ်ၵၢင်ႁၢဝ် တၵ်းတေလႆႈၶိတ်ႇတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းလႆႈၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးလူင်းဢၢင်ႈ ၵိၵ်ႈၵဵၼ်ႁဵတ်းပဵၼ်လႅမ်တဵၼ်း ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁဝ်းၶႃႈလႆႈၵႂႃႇၽိတ်ႈပၢင်းပူႇၸေႃႇမႃးတႂ်ႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း တေလႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဢႃႇယွႆႇ ဢႃႇယု ဝႃႇသၵ်ႉ ဝၼ်းလိူၼ်ပီၵိူတ်ႇ သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇတႆႈ တေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇႁဝ်း တင်းၽူဝ်တင်းမေးမဝ်ႇၵႃး ဢုၵ်ႉၸႃႇပိၵ်ႉၸေး တီႈႁိူၼ်းတီႈယေး လုၵ်ႈလၢင်းၼၢင်းမေးႁဝ်း ၵေႃႈလႆႈႁပ်ႉၼမ်ႉတွၼ်းၽွၼ်းလီတေႃႇၵၼ် ၼႂ်းႁိူၼ်းလႂ် ၼႃႈႁိူၼ်းလႂ် ဢုၵ်ႉၸႃႇပိၵ်ႉၸေးလႂ် ပေႃးဢမ်ႇမီးတၢင်းႁိုင်ပိုင်ႈသႂ်ယဝ်ႉ မီးၵေႃႈတုၵ်ႉၶ ဢမ်ႇမီးၵေႃႈတုၵ်ႉၶ မီးၵေႃႈသိူင်ႇသိူင်ႇသိမ်းသိမ်း ဢမ်ႇပၼ်ႁႂ်ႈလႆႈၵိၼ်လႆႈၼုင်ႈတေႃႇၵၼ် သိူင်ႇသိမ်းၵိၼ်တေႃႇၵၼ် သိူင်ႇသိူင်ႇသိမ်းသိမ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၽူဝ်လႆႈမႃး ၽူဝ်သိူင်ႇသိမ်းပႅတ်ႈ မေးၵေႃႈဢမ်ႇလႆႈၵိၼ်လႆႈၼုင်ႈ မေးလႆႈမႃးသိူင်ႇသိမ်းပႅတ်ႈ မေးၵေႃႈဢမ်ႇလႆႈၵိၼ်လႆႈၼုင်ႈ မၢင်ၵေႃႉၵေႃႈ တႃႇတေၵိၼ်တေၼုင်ႈ တူဝ်ၸဝ်ႈၵဝ်ႇၵေႃႉလဵဝ် ၵူၺ်းၼႃႇဝႃႈ လုၵ်ႈလၢင်းလုၵ်ႈလၢၼ်ဝႃႈ ၽူဝ်ဝႃႈမေးဝႃႈ ပၼ်ႁႂ်ႈလႆႈတူၵ်းတၢင်းယၢပ်ႇၵိၼ် ၼၼ်ႉၵွပ်ႈပိူဝ်ႈဝႃႈ ၼႂ်းၼႃႈႁိူၼ်း မီးတၢင်းလပ်းသိင်ႇၽိတ်း ဢမ်ႇမီးတၢင်းႁိုင်ပိုင်ႈသႂ် ၸႂ်မၼေႃးၵၢမ်ႇ ၽူႈဢွၼ်ႁူဝ်ထူဝ်းတၢင်း ၼႂ်းၼႃႈႁိူၼ်းၼၼ်ႉ ဢမ်ႇမီးတၢင်းမဵတ်ႉတႃႇ ဢမ်ႇမီးတၢင်းသဵတ်ႈၸႃႇတေႃႇၵၼ်ၼႆလႄႈ ႁဵတ်းႁႂ်ႈလႆႈသိူင်ႇသိူင်ႇသိမ်းသိမ်းတေႃႇၵၼ် ဢမ်ႇမီးတၢင်းမဵတ်ႉတႃႇဢီးလူတေႃႇၵၼ်။ မိူၼ်ၼင်ႇမၢင်ၵေႃႉ ၶႂ်ႈလႆႈမေးႁၢင်ႈလီ ၶႂ်ႈလႆႈမေးပဵၼ်ၵူၼ်းလဝ်ႈ ဢလူဝ်း သမ်ႉပၼ်ပိူၼ်ႈႁၢင်ႈၶိူင်ႈႁေပွၵ်ႈ မုၼ်ၽွင် သၼပ်ႉၶႃး ၼမ်ႉႁွမ် ပၼ်ပိူၼ်ႈသိုဝ်ႉႁေပွၵ်ႈ သမ်ႉဝႃႈၶႂ်ႈလႆႈမေးလဝ်ႈ ၸွင်ႇမၼ်းၸႂ်ႈႁိုဝ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႂ်ႈလႆႈမေးလဝ်ႈ ႁဝ်းၵေႃႈလူဝ်ႇႁႃငိုၼ်းၵျၢင်ႉ ႁႃငိုၼ်းၵျၢင်ႉ မေးၵေႃႈ ႁူႉၸၵ်းမေႃႁွမ်သိမ်းသေလႄႈ ၵူၼ်းၸၢႆးၵေႃႈ ၵတ်ႉၶႅၼ်ႇလူင်ႉလႅၼ်ႇ ၼၼ်ႉၵေႃႈတေလႆႈမေးလဝ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၢင်ၵေႃႉ ၶႂ်ႈႁႂ်ႈမေးႁၢင်ႈလီ သမ်ႉပၼ်ႁဵတ်းႁၢင်ႈႁဵတ်းၽၢင် ယွမ်းမိူဝ်ႈလႂ်မၼ်းတေႁၢင်ႈလီလႆႈ ၸွင်ႇမၼ်းၸႂ်ႈၶႃႈႁိုဝ် ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၸေႇတၼႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႉၸေႃႇမႃးၵူဝ်းၵႂၢႆႇတႆႈ ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ။ ပေႃးမၼေႃးၵမ်ႇ မၼ်းႁိုင်ပိုင်ႈသႂ်ယဝ်ႉ တၢင်းဝူၼ်ႉၵေႃႈတေလီၶႃႈ တၢင်းႁဵတ်းၵေႃႈတေလီၶႃႈ တၢင်းလၢတ်ႈၵေႃႈတေလီၸွမ်းမႃး။ ၵမ်းလိုၼ်းသုတ်းမႃး ၼႂ်းႁိူၼ်းၵေႃႈ တဵမ်လူၺ်ႈလွင်ႈ ယုမ်ႉယုမ်ႉယၢႆႉယၢႆႉ ဢမ်ႇလႆႈတႅၵ်ႇယၢႆႈ ဢမ်ႇလႆႈပၢႆႈပႅတ်ႈၵၼ် ၽူဝ်မေးဢမ်ႇၶႂ်ႈပႅတ်ႈၵၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၵေႃႈ တေဢမ်ႇလႆႈၽၢၼ်ပေႃႈၽၢၼ်မႄႈ ပေႃႈမႄႈမိူင်းတႆးၵေႃႈ တေဢမ်ႇလႆႈၽၢၼ်လုၵ်ႈၽၢၼ်လၢၼ် ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေလႆႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းၽႂ်ၶိူဝ်းမၼ်း ၶိူဝ်းပေႃႈၶိူဝ်းမႄႈ။ တႃႇႁဝ်းယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ၵူၼ်းၵေႃႉလဵဝ်မၼ်းၵေႃႈ ဢမ်ႇပဵၼ်ၼႃႈႁိူၼ်း ႁိူၼ်းလဵဝ်မၼ်းၵေႃႈ ဢမ်ႇပဵၼ်ၼႃႈဝၢၼ်ႈ ဝၢၼ်ႈလဵဝ်မၼ်းၵေႃႈ ဢမ်ႇပဵၼ်ၼႃႈမိူင်း မိူင်းလဵဝ်မၼ်းၵေႃႈ ဢမ်ႇပဵၼ်ၸိူဝ်ႉပဵၼ်ၶိူဝ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈဢမ်ႇၸႂ်ႈသၢႆႁႅမ်သၢႆငႅၼ်း တႃႇဝုၼ်ပုၼ်ႈၽွၼ်း တေဢဝ်ပေႉဢဝ်ၵၢၼ်ႉတေႃႇၵၼ် ဢမ်ႇၸႂ်ႈၶႃႈ။ ၸေႇတၼႃႇႁဝ်းၶႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇၼၼ်ႉ တႃႇတီႈတေၼပ်ႉယမ်ဝႃႈ ဢေႃႈ ဢၼ်ၼႆႉ မၼ်းပဵၼ်ၽွၼ်းလီတေႃႇတူဝ်ႁဝ်းလူးၼႆ တေႃႇၼႃႈႁိူၼ်းႁဝ်းလူးၼႆ မၼ်းတေႁဵတ်းႁႂ်ႈႁဝ်းၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇမီးၽႂ်မႃးၸွမ်းႁုပ်ႈသိမ်းဢဝ်ၶိုၼ်း။ ဢူဝ်ႈ ပီႈၼွင်ႉတႆး ၵမ်ႈၼမ်ၼမ် ပိူၼ်ႈၵျၢင်ႉၵမ်ၼပ်ႉယမ်မႃးတႄႉ ပိူၼ်ႈၵေႃႈလႆႈၶိုၼ်ႈယႂ်ႇမၢၵ်ႈမီးယဝ်ႉ။ ၸိူဝ်းၸႃႉတိုၵ်ႉလႆႈၶဝ်ႈမႃးထွမ်ႇယိၼ်းၵေႃႈ ယႃႇပေၵိုင်ႉၵၢင်ႉ ၸႂ်လဵၵ်ႉၶေႃးၶူမ်ၼေႃႈ။ ဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆး တႃႇတီႈတေလႆႈပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇႁဝ်းတေဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းလိူၼ်တင်း 12 ႁူၺ်ႇ ၼႂ်း 365 ဝၼ်းပီတင်းပီ ၼိုင်ႈလိူၼ်တေလႆႈမီးဝၼ်းလီ ၼိုင်ႈလိူၼ်တေလႆႈမီးဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ပဵၼ်ၽွၼ်းလီ တေႃႇတူဝ်ႁဝ်း ၼႃႈႁိူၼ်းႁဝ်း ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ဝၼ်းမိူဝ်ႈၼႆႉ ဝူင်ႈၼႆႉ လိူၼ်ၼႆႉ ပီၼႆႉ ၸၢတ်ႈၼႆႉ ႁဵတ်းဝႆႉထႃႈ။ ဝၼ်းတၢင်းၼႃႈ ဝူင်ႈတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈ ၸၢတ်ႈတၢင်းၼႃႈ ႁဝ်းၶႃႈၵေႃႈ တၵ်းတေလႆႈၸႂ်ႉၸၢမ်း လႆႈႁပ်ႉၶၢမ်ႇဢဝ်ၽွၼ်းလီ ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၵေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ။ ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈလႆႈတီႈၼၼ်ႈၶႃႈၼေႃႈ။ မီးတင်းၽႃႇသႃႇထႆးလႄႈၽႃႇသႃႇတႆး မေႃလိၵ်ႈတႆး မေႃလိၵ်ႈထႆး မေႃလိၵ်ႈထႆး မေႃလိၵ်ႈတႆး မေႃတင်းလိၵ်ႈတႆးလႄႈလိၵ်ႈထႆး သမ်ႉၶႅမ်ႉလီၼႃႇ။ မီးတင်းသွင်ၽႃႇသႃႇ လူတူၺ်းၽတ်းႁေႃးလႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်လႂ် မၼ်းပႅတ်ႈဢီႈသင် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ တႃႇသိုဝ်ႉလူတ်ႉလႃးၵႃးၶီႇဝႃႈ တႃႇပုၵ်ႉၸေႃႇတႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ဝႃႈ ၸႃႉၸိူဝ်းၼႆႉ ဝၼ်းလီဝၼ်းထုၼ်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တင်းသဵင်ႈဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ၊ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ဢေႃႈ ၵႂႃႇပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ။ ႁဝ်းဢမ်ႇလူဝ်ႇလႆႈၼပ်ႉတွၵ်ႇတိၼ်မိုဝ်း ပီႈၼွင်ႉႁဝ်းၶႃႈ ပိုတ်ႇၽုၺ်ႇတူၺ်းဢဝ်ၼႂ်းပပ်ႉၼၼ်ႉၵေႃႈ ႁဝ်းၶႃႈတေပွင်ႇၸႅင်ႈလႅင်းလႆႈၵမ်းလဵဝ်ၶႃႈ။ လိူၼ်ၸဵင်ဝၼ်းလႂ်ထုၼ်း လိူၼ်ၵမ်ဝၼ်းလႂ်လီ လိူၼ်ၵမ်ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢီႈသင် တူၺ်းလႆႈၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ။ တၢင်းမႄႈလိမ်း မႄႈတႅင်ၼႆႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝလီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၼွင်ႉယိင်း ယူႇတၢင်းမႄႈသၢႆၶႃႈ ၽၢၵ်ႇတွၼ်ႈႁႃထိုင် မၢဝ်ႇၵဵင်းမႆႇၵေႃႉၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တုၵ်းယွၼ်းၼမ်ႉၵႂၢမ်း ၼွင်ႉၼၢင်းမူၺ်ဢူး ပီႈၼွင်ႉႁဝ်းၶႃႈၼေႃႈ။ မွၵ်ႇၵွၼ်ႇမွင်းပႂ်ႉပီႈၶႃႈ ႁွင်ႉၵၼ်လၢႆၵေႃႉ။ မိူဝ်ႈၼႆႉၵေႃႈ ဢဝ်ၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်ဢူး လွမ်မုၼ်တူၼ်ၸႂ်ပၼ်ၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ် မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းဝဵင်းပႃႇပဝ်ႇ ပေႃးတေလႆႈယွၼ်းၽၢၵ်ႇၵႂၢမ်းထိုင် ပီႈၼွင်ႉတၢင်းမႄႈတႅင်ၶႃႈ။ မၢဝ်ႇမႄႈတႅင်ၼႆႉ လဝ်ႈၼၼ်ႉၼေႃႈ မၢဝ်ႇတႆးၼႆႉၼေႃႈ ဝႃႈယႃႇပေလၢတ်ႈၶႃႈၼႃႈ ႁဝ်းၶႃႈပဵၼ်မႄႈ ႁဝ်းၶႃႈပဵၼ်မႄႈမၢႆႈၶႃႈ။ ဢမ်ႇလၢတ်ႈဝႃႈ ပဵၼ်မႄႈမၢႆႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းပႃႇပဝ်ႇ ၵမ်ႈပေႃးတၼ်းၵေႃႈ တေၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းပႃႇပဝ်ႇ တုၵ်းယွၼ်းၵႂၢမ်းမႃး ၽၢၵ်ႇတွၼ်ႈထိုင် ပီႈၼွင်ႉမၢဝ်ႇတႆးၵူၼ်းလဝ်ႈ ယူႇတၢင်းမႄႈတႅင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင် ပုၵ်ႉၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၸိၼ်ႉၸႅင်ႈၸေႇ ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၼႂ်းဢၼ်ၼႆႉၶႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူ မႃးတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈၶႃႈ။ ပေႃးၼႂ်းဝဵင်းႁႅင် ပုၵ်ႉၸေႃႇၵူဝ်းၵႆႇလႆႈ တီႈဢၼ်ၼႆႉၶႃႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၺ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိုၼ်းၵၼ်ဢဝ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ မိူဝ်ႈၼႆႉပဵၼ်ပွၵ်ႈတႃႁူးဝၼ်းပုတ်ႉၼႆလႄႈ ၸိူဝ်းၸႃႉပဵၼ်ၵူၼ်းပွၵ်ႈတႃႁူးၵၢင်ဝၼ်း ၵိူတ်ႇၺႃးပွၵ်ႈတႃႁူးၵၢင်ဝၼ်း ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၶိူဝ်းတႆးႁဝ်းၼပ်ႉယမ်ဝႃႈ ပဵၼ်ၵူၼ်းပွၵ်ႈတႃႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူးၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းၵိူတ်ႇပွၵ်ႈတႃႁူးၵၢင်ၶိုၼ်း ယႃႇႁူႉ ၵိူတ်ႇၺႃးဝၼ်းပွၵ်ႈတႃႁူးဝၼ်းပုတ်ႉၵၢင်ၶိုၼ်း ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဝၼ်းပွၵ်ႈတႃႁူးၼၼ်ႉ ၶိူဝ်းတႆးႁဝ်းၼပ်ႉယမ်ဝႃႈ ပဵၼ်ယႃႇႁူႉပွၵ်ႈတႃႁူးၵၢင်ၶိုၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈ ဝၼ်းၸၼေႇ ဝၼ်းသဝ်ၶႃႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းပွၵ်ႈတႃႁူးၵၢင်ဝၼ်း ပေႃးပဵၼ်ၵူၼ်းယႃႇႁူႉပွၵ်ႈတႃႁူးၵၢင်ၶိုၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ၶွင်တႄႉတႄႉ မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶဝ် ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် 3 ၵီႇလူဝ်ႇမႅတ်ႉၶႃႈ။ ၶိုၼ်ႈၵႂႃႇတၢင်းၵဵင်းသႅၼ် ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင်ႇ ၵႂႃႇၶၢႆၶူဝ်းၵုၼ်ႇတီႈၵၢတ်ႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၺႃးဝၼ်းၵျႃႇသပတေး ဝၼ်းၽတ်း ယႃႇပေၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ၼေႃႈ ပိူၼ်ႈလႄႇၵၼ်ႁဵတ်းႁၢင်ႈၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ တႃႇဝုၼ်ႇပုၼ်ႈၽွၼ်းႁဝ်း တေၵႂႃႇၵႃႉၵႂႃႇၶၢႆ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၼႃႈၵၢၼ်ၼႃႈငၢၼ်း ဝႃႈၸႃႉၸိူဝ်းၼႆႉ ၺႃးၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီလႅင် သီပိူၵ်ႇမၢၵ်ႇၸွၵ်း သီၶမ်း သီသွမ်ႇၼုမ်ႇ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ႁဵတ်းႁၢင်ႈႁဵတ်းၽၢင်ၼင်ႇၼႆယဝ်ႉ။ သီၶျွင်ႇသီၶျႃႇ ပိူၼ်ႈၵေႃႈဢဝ်ၶီႈတဝ်ႈၼႂ်းမုၵ်ႉၽႆး ဢိတ်းလဵဝ်ၵူၺ်းၶႃႈ တႃႇဢူဝ်ႈမိုဝ်းသွင်ၽၢႆႇ ၸွင်ႇၵွႆႈၵႃႉ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ၸိူဝ်းၸႃႉႁဵတ်းတၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်ပီႈၸေးႁဝ်းတေၼမ်လိူင်ႇတွၼ်းၵႂႃႇၼႃႈ တၢင်းၵျၢင်ႉလီၵမ်လီ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆဢေႃႈ။ မိူၼ်ၼင်ႇပီႈၼွင်ႉတၢင်း ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းၼုတ်ႈႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ မိူၼ်ၼင်ႇပီႈၼွင်ႉမႄႈၶၸၢၼ်း ပုင်ႇၼမ်ႉမႆႈ ပူႇၸေႃႇၵူဝ်းၵႂၢႆႇ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပိုတ်ႇၽုၺ်ႇပၼ်ထႅင်ႈၼိုင်ႈပုၵ်ႈၶႃႈၼေႃႈ။ မွၵ်ႇၵွၼ်ႇၶၢဝ်ၵတ်း ပီႈၼွင်ႉတႆးႁဝ်းၶႃႈ တၢင်းဝဵင်းပႃႇပဝ်ႇ တုၵ်းယွၼ်းမႃး ယွၼ်းၽၢၵ်ႇၵႂႃႇထိုင် မၢဝ်ႇတႆး တၢင်းမႄႈတႅင် တၢင်းၵဵင်းလၢဝ် တီႈထွမ်ႇယူႇၸွမ်းၵၼ် ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ ၶိင်ႇမွၵ်ႇၵွၼ်ႇ တီႈၶၢဝ်ၵတ်းၼႃႈယွတ်ႈႁူင် သၼ်လွႆသုင် လီသိူဝ်း လူမ်းပတ်ႉမႃး ၵတ်းယဵၼ်ၸႂ် ပၼ်ႁႂ်ႈ သၢဝ်ၼွင်ႉမီးၵေႃႉလဵဝ်ၵူၺ်း။ ၽၢၼ်ႇၵႂႃႇႁၼ် ပဵၼ်ၶၢဝ်းယၢဝ်းမီးယူႇလႄႈ ယူႇမွင်ၸႂ် မိူဝ်ႈၽွင်း ဝူၼ်ႉၶွပ်ႈၶိုၼ်းႁဝ်းႁၵ်ႉၵၼ် ၽၢၵ်ႇပၼ် သဵင်ႁွင်ႉၵႂၢမ်းတွၼ်းသူင်ႇထိုင် မွင်တႂ်ႈၸၢႆးၶဝ်ႁူမ်ႈမွၵ်ႇၵွၼ်ႇ တွင်းဝႆႉ ၸဵမ်ဝၼ်းမိူဝ်ႈၵွၼ်ႇဢွၼ် သိင်ႇဝႃႈႁဝ်းလႆႈမၼ်ႈၵၼ် ထိုင်ယၢမ်းလႆႈမွင်းၶႂ်ႈႁၼ် တႄႇမွၵ်ႇပၼ် ႁႂ်ႈမၼ်းၸဵဝ်းပွၵ်ႈဝၢႆးၼႃႈ ၽၢၵ်ႇသၢႆလူမ်း ဢဝ်ပႃး ၵႂၢမ်းႁွင်ႉၼၢင်းယိင်းၸူးထိုင် ယႃႇပၼ် ႁႂ်ႈပူၼ်ႉၶၢဝ်းယၢမ်းၵႂႃႇႁိုင်။ ၶိင်ႇမွၵ်ႇၵွၼ်ႇ တီႈၶၢဝ်ၵတ်းၼႃႈယွတ်ႈႁူင် သၼ်လွႆသုင် လီသိူဝ်း လူမ်းပတ်ႉမႃး ၵတ်းယဵၼ်ၸႂ် ပၼ်ႁႂ်ႈ သၢဝ်ၼွင်ႉမီးၵေႃႉလဵဝ်ၵူၺ်း။ ၽၢၼ်ႇၵႂႃႇႁၼ် ပဵၼ်ၶၢဝ်းယၢဝ်းမီးယူႇလႄႈ ယူႇမွင်ၸႂ် မိူဝ်ႈၽွင်း ဝူၼ်ႉၶွပ်ႈၶိုၼ်းႁဝ်းႁၵ်ႉၵၼ် ၽၢၵ်ႇပၼ် သဵင်ႁွင်ႉၵႂၢမ်းတွၼ်းသူင်ႇထိုင် ၵွၼ်ႇၶၢဝ်ႇၵတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပီႈၼွင်ႉလမ်းပုၼ်း တီႈတုၵ်းယွၼ်းၼမ်ၵႂၢမ်းမႃး တေၽုၺ်ႇပၼ်ၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄႇ သျႄးပၼ်လုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ် လုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယၢမ်ႈထွမ်ႇတၢင်းၼႆႉ ပေႃႈၸေးလေး မၼ်းႁၢႆလၢႆပႅတ်ႈဢႃႈ တေထွမ်ႇလႆႈတၢင်းလႂ်ၶႃႈ။ တွင်ႈထၢမ်တီႈမၢႆၽူင်းၶဝ် ပေႃႈၸေးလေး ပၢၼ်ၵဝ်ႇလႆႈၼေႃႈ။ ပီတေမႃးၼႆႉ ႁဝ်းၶႃႈတေလႅၵ်ႈလၢႆႈ တၢင်းႁူင်းပွႆႇသဵင်ၶႃႈ တၢင်းလႂ် တီႈပိူၼ်ႈမဵတ်ႉတႃႇတေႃႇႁဝ်း ဢီးလူတေႃႇႁဝ်း မီးတၢင်းမဵတ်ႉတႃႇယူႇလူၺ်ႈၵၼ်မႃး ႁဝ်းၵေႃႈတေယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၵူၺ်းၼႃႇ မွင်တီႈမွင်တၢင်း ၸိူဝ်းၸႃႉပိူၼ်ႈတေလိုဝ်ႈ တေၵိုတ်း တေဢိၵ်ႇ တေပိတ်းပႅတ်ႈ တေပိတ်း တေၵိုတ်းယဝ်ႉၼႆၵေႃႈ ႁဝ်းၶႃႈၵေႃႈဢမ်ႇဝႃႈႁင်းၽႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်း ထွမ်ႇယိၼ်းတၢင်းလႂ်ယဝ်ႉ သဵင်လႆႈႁၢႆလၢႆၵႂႃႇပႅတ်ႈ ဢမ်ႇလႆႈယိၼ်းၼႆၵေႃႈ ၶႅၼ်းတေႃႈပွင်ႇလႅင်းတီႈမၢႆၽူင်းၶဝ် ပေႃႈၸေးလေး ပၢၼ်ၵဝ်ႇလႆႈၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်သုင်းသွင်လၵ်းသွင်သြႃႇ သမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေး ပၢၼ်ၵဝ်ႇ ၼႂ်းဝဵင်း လႆႈတီႈလဵဝ်ၵူၺ်းၶႃႈ တီႈသႅင်ႇမေႇပႃႇမႃႇလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႇ လူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမေႇထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 12 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼႆႉၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ၸဵင် ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇလီယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ပႃး တၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇပႃး ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၼႃႈႁိူၼ်းမႂ်ႇ ပဵၼ်ဝၼ်းပႅတ်ႉယူႇယဝ်ႉ ဢမ်ႇလီႁဵတ်းလႃးလႃး လိူၼ်ၵိၵ်ႉပႃးၼေႃႈ။ ၽီၵိၼ်ၵႆႇဢေႃႈ မိူဝ်ႈၽုၵ်ႈၶႃႈ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၵၼ် ၵႆႇတေႃႇၵေႃႈယဝ်ႉ။ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၸိူဝ်းၸႃႉတေၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ၼႂ်းလိူၼ်ၸဵင်မူၼ်းလႄႈ တၼင်းလႃႇ ဝၼ်းၸၼ်တီႈ 16 ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ဝၼ်းမိူဝ်ႈၽုၵ်ႈတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူဝ်ႈၼႆႉ ၶႃႈၽေႃႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်း မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်ႇၽိူၵ်ႇ ဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းသေလႄႈ တဵဝ်းၼႆႉၵႂႃႇၼႃႈ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၽူဝ်တင်းမေး လႆႈပဵၼ်ၶိင်းသထေး ၼၢႆးသထေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢၼ်မိူဝ်ႈယၢမ်း ၶၢဝ်းၵတ်းမိူင်းတႆးထိုင်မႃး မွၵ်ႇၵွၼ်ႇၵီႈ ၸွမ်းႁိမ်းႁူၺ်ႈလွႆယူႇဝႆႉ ဝၢႆးမုင်ႈတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် ၵတ်းၵတ်းၼႂ်းၸႂ်ယူႇဝႆႉ။ မိူဝ်ႈလဵဝ်ၼႆႉ ႁဝ်းလႆႈၽၢတ်ႇယၢၼ်ၵႆ မိူင်းတႆး လၢႆပီယဝ်ႉ ယၢမ်းၼႆႉ ၶႂ်ႈၸႂ်ဝူၼ်ႉၶိုၼ်းမိူင်းတႆးယူႇ တင်ႈတွၼ်ႈလိူမ် တီႈၵိူတ်ႇလိၼ်ႁဝ်း